ၶေႃႈဝူၼ်ႉၶႆႈၸႂ် လွင်ႈႁၢင်ႈႁႅၼ်း တႃႇၽွင်းယၢမ်းၶိုၵ်ႉၶၵ်ႉ မိူဝ်ႈၽွင်းမီးၽေး။ ထုၵ်ႇလီလႆႈႁၢင်ႈႁႅၼ်းတူဝ်တၼ်းဝႆႉဢွၼ်တၢင်း။ ဢုပ်ႇဢူဝ်းတိူင်ပၢင်ႇၸွမ်းၵူၼ်းၼႂ်းႁိူၼ်း ၵဵဝ်ႇလူၺ်ႈလွင်ႈၽေးၶဵၼ် ဢၼ်တေၸၢင်ႈပဵၼ်ၶိုၼ်ႈမႃး ၼႂ်းဢွင်ႈတီႈဢၼ်ၸဝ်ႈၵဝ်ႇယူႇသဝ်းဝႆႉလႄႈ ပၼ်ပုၼ်ႈၽွၼ်းၵၼ်ဝႆႉၽႂ်မၼ်း တေလႆႈႁဵတ်းသၢင်ႈသင် ၽွင်းမိူဝ်ႈငဝ်းလၢႆးၶိုၵ်ႉၶၵ်ႉပဵၼ်မႃး။ ၶိူင်ႈသၢင်ႈဢွင်ႈတီႈဢၼ်ႁူမ်ႇလူမ်ႈဝႆႉၼႂ်းဝၢင်းႁိူၼ်းသေ လၢတ်ႈၼႄဝႆႉတီႈၵူၼ်းၼႂ်းႁိူၼ်း သင်မီးၽေးၶိုၵ်ႉၶၵ်ႉပဵၼ်မႃးၸိုင် ႁႂ်ႈၵႂႃႇယူႇဝႆႉတီႈဢွင်ႈတီႈဢၼ်ႁူမ်ႇလူမ်ႈ။ ၶူဝ်းၸႂ်ႉတၢင်းတိုဝ်း ဢၼ်ထုၵ်ႇလီႁၢင်ႈႁႅၼ်း သႂ်ႇဝႆႉၼႂ်းထူင်ပိူဝ်ႉ၊ ၼမ်ႉၵိၼ်၊ ယႃႈယႃ၊ ၼမ်ႉယႃလၢင်ႉမိုဝ်း၊ ၽႃႈပိၵ်ႉသူပ်း၊ ၶူဝ်းၼုင်ႈတၢင်းဝႂ် ဢၼ်ၼုင်ႈယူႇလူမ်ၸႂ် ၸဵမ်ပႃးၶူဝ်းတၢင်းၼႂ်း။ သင်ပဵၼ်ၼၢင်းယိင်းၸိုင် ႁႂ်ႈႁၢင်ႈႁႅၼ်းပႃး ၽႃႈႁွင်ႈလိူတ်ႈႁူဝ်လိူၼ်၊ ၶဝ်ႈမုၼ်းၶဝ်ႈပွင်းလႄႈ ၶဝ်ႈသွႆးႁႅင်ႈ၊ ၽႅၼ်ႇၸေႈၸဵတ်ႉ မဵဝ်းႁႅင်ႈလႄႈယမ်၊ ၾႆးတဵၼ်း ၾႆးၶိတ်ႇ ၾႆးထၢတ်ႈ မၢၵ်ႇထၢၼ်ႇ ၸွင်ႈ သိူဝ်ႈၽႃႈယၢင်၊ ဢွမ်လူမ်း ၾူၼ်း သၢႆသၢင်းႁႅင်းၾူၼ်း မၢၵ်ႇသၢင်းႁႅင်းၾူၼ်း ၽႃႇဝႃႇပႅင်ႉ မၢႆၾၢင် ဝႂ်မုင်ႉႁေႃႁိူၼ်း ဝႂ်ၶႂၢင်ႉႁေႃလူတ်ႉ ၽိုၼ်လိၵ်ႈၽိုၼ်လၢႆးဢၼ်လမ်ႇလွင်ႈ ဢၼ်ပဵၼ်မႂ်ၶႂၢင်ႉ ဢၼ်မီးသုၼ်ႇႁဵတ်းသၢင်ႈလႄႈ ပဵၼ်ၸဝ်ႈၶွင် ငိုၼ်းတွင်း ပပ်ႉယေးငိုၼ်းလႄႈ ၶူဝ်းၶွင်ဢၼ်မီးၵႃႈၶၼ်ၸိူဝ်းၼႆႉ တေလႆႈႁၢင်ႈႁႅၼ်းဝႆႉ။ ႁၢင်ႈႁႅၼ်းၶဝ်ႈၼမ်ႉတၢင်းၵိၼ်ဝႆႉ တႃႇၶၢဝ်းတၢင်း 2 ဝူင်ႈ။ ၶဝ်ႈ ၼမ်ႉမၼ်း ၵိူဝ် ႁူဝ်ႁွမ် တၢင်းၵိၼ်ႁႅင်ႈ မိူၼ်ၼင်ႇ ပႃဢႅပ်ႇ ၼိူဝ်ႉဢႅပ်ႇ ၶဝ်ႈသွႆးႁႅင်ႈ ၶဝ်ႈမုၼ်းႁႅင်ႈ ယႃႈယႃ ၼမ်ႉၵိၼ် ၼမ်ႉၵိူဝ်ႁႄႈ ဢမ်ႇၼၼ် ႁွင်ႉၼမ်ႉၵိူဝ်ရႄႉ လႄႈ ယႃႈမဵတ်ႉၸွႆႈႁဵတ်းႁႂ်ႈၼမ်ႉမူတ်းသႂ်။ လုၵ်ႈဢွၼ်ႇ မႄႈပႃးတွင်ႉ တုၵ်ႉၶိတႃႉ ၵူၼ်းထဝ်ႈ ၸိူဝ်းပဵၼ်ၵုမ်ႇၵူၼ်းႁႅင်းဢေႇသေ တိူဝ်ႉၶိုၵ်ႉငၢႆႈၸိူဝ်းၼႆႉၵေႃႈ ထုၵ်ႇလီလႆႈႁၢင်ႈႁႅၼ်းဝႆႉပၼ်ယႃႈယႃလႄႈ ဢႃႁၢၼ် တႃႇၽိူမ်ႉထႅမ်ပၼ်ဢဵၼ်ႁႅင်း။ သင်တေလႆႈပၢႆႈဢွၵ်ႇႁိူၼ်းၸိုင် မၵ်းမၼ်ႈဝႆႉဢွင်ႈတီႈသွင်တီႈ ပဵၼ်တီႈၼတ်ႉမၢႆ တႃႇၵူၼ်းၼႂ်းႁိူၼ်းႁူပ်ႉထူပ်းၵၼ်ၶိုၼ်း။ တႅမ်ႈမၢႆဝႆႉ မၢႆၾူၼ်း တႃႇၵပ်းသိုပ်ႇတိတ်းတေႃႇ မိူဝ်ႈမီးလွင်ႈၶိုၵ်ႉၶၵ်ႉ ၸိုဝ်ႈၵူၼ်းၼႂ်းႁိူၼ်းလႄႈ မၢႆၾူၼ်းၶဝ်ပႃး။ ပိၵ်ႉၽၵ်းတူႁိူၼ်းဝႆႉႁႂ်ႈၼႅၼ်ႈၼႃ။ ယႃႇလိုမ်းပိၵ်ႉၾႆးလႄႈ ထွတ်ႇပလၵ်ႉၾႆးၼႂ်းႁိူၼ်းဝႆႉတင်းမူတ်း။ ၼုင်ႈၶူဝ်းၼုင်ႈတၢင်းဝႂ် ဢၼ်ၼုင်ႈငၢႆႈလႄႈ ယူႇလူမ်ၸႂ်။ ဢဝ်ၵႂႃႇပႃးထူင်ပိူဝ်ႉ ဢၼ်လႆႈႁၢင်ႈႁႅၼ်းသႂ်ႇဝႆႉၶူဝ်းၸႂ်ႉသွႆ တႃႇၸႂ်ႉမိူဝ်ႈၽွင်းငဝ်းလၢႆးၶိုၵ်ႉၶၵ်ႉ။ လွင်ႈဢၼ်ထုၵ်ႇလီလႆႈၾၢင်ႉလႄႈသတိ။ ထုၵ်ႇလီလႆႈတိတ်းတၢမ်းၶၢဝ်ႇငၢဝ်း ႁႂ်ႈၶိုတ်းတၼ်းၸွမ်းငဝ်းလၢႆး။ ထုၵ်ႇလီလႆႈၵပ်းသိုပ်ႇၵႂႃႇတီႈၸုမ်းၵမ်ႉထႅမ်သေ တွင်ႈထၢမ်ဝႃႈ ၸွင်ႇမီးငဝ်းလၢႆးၸဝ်ႈၵဝ်ႇ တေလႆႈဢွၵ်ႇႁိူၼ်းပၢႆႈၶၢႆႉတီႈယူႇ။ ထုၵ်ႇလီႁႃဝႆႉလၢႆးတၢင်းတႃႇၶဝ်ႈထိုင်ၶၢဝ်ႇငၢဝ်းလႄႈ လၢႆးတၢင်းတႃႇၵူၼ်းၼႂ်းႁိူၼ်း ၵပ်းသိုပ်ႇတေႃႇၵၼ် မိူဝ်ႈၽွင်းငဝ်းလၢႆးၶိုၵ်ႉၶၵ်ႉယူႇၼၼ်ႉ။